ၼႂ်းၶၢဝ်းယၢမ်းထႅင်ႈဢမ်ႇႁိုင်သင်ၼႆႉၼႆႉ ၸွမ်ၸိုင်ႈမႂ်ႇမိူင်းႁူမ်ႈတုမ် တူႉမိၼ်းဢွင်ႇလၢႆႇ တေမႃးပၢင်ၵုမ်ၶိုၵ်ႉတွၼ်း တီႈမိူင်းၵွၵ်ႇ ၸိုင်ႈထႆး တီႈၵုင်းထဵပ်ႈၼႆႉၶႃႈၼေႃႈ။ ၼႂ်းၶၢဝ်းတၢင်းထႅင်ႈဢမ်ႇႁိုင်သင် ၼႂ်းလိူၼ်ထူၼ်ႈ 8 ပီ 2026 ၼႆႉၼႆၶႃႈၼေႃႈ။ လႄႈၼႂ်းပၢင်ၵုမ်ၼၼ်ႉသမ်ႉၼႆႉ တေမႃးဢုပ်ႇၵုမ်သင်ၵၼ်လၢႆလၢႆ လိူဝ်သေၼၼ်ႉဢမ်ႇၵႃး လွင်ႈတၢင်းဢၼ်ၶဝ်တေဢုပ်ႇဢူဝ်းၵၼ်ၼႆႉသမ်ႉၼႆႉ တေမီးၽွၼ်းလီတွၼ်ႈတႃႇၼႂ်းမိူင်းမၢၼ်ႈလႄႈ ၼႂ်းမိူင်းတႆးလႄႈ ၼႂ်းမိူင်းထႆး ၸိူင်ႉႁိုဝ်လၢႆလၢႆၼႆႉ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 23 လိူၼ်ၸူႇလၢႆႇ ဢမ်ႇၼၼ်ၵေႃႈ ၼႂ်း 7 လိူၼ် ပီ 2026 ၶႃႈၼေႃႈ။ လႆႈႁၼ်ၶွင်ႉၶၢဝ်ႇထႆး PPS ၶဝ်လူင်းဝႆႉၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၼႆႉ မိၼ်းဢွင်ႇလၢႆႇ တေလုၵ်ႉတီႈမိူင်းႁူမ်ႈတုမ်တူႉသေလႄႈၼႆႉ တေၶဝ်ႈမႃးၼႂ်းမိူင်းထႆး မႃးဢုပ်ႇဢူဝ်း မႃးႁဵတ်းပၢင်ၵုမ်ၶိုၵ်ႉတွၼ်းၼၼ်ႉၶႃႈၼေႃႈ တီႈမိူင်းၵွၵ်ႇ ၸိုင်ႈထႆးၼႆႉၼႆႉ ၼႂ်းဝၼ်းထီႉ 3 လႄႈ ၼႂ်းဝၼ်းထီႉ 4 ၼႂ်းလိူၼ်ဢေႃးၵၢတ်ႉ ဢမ်ႇၼၼ်ၵေႃႈ လိူၼ်ထူၼ်ႈ 8 ပီ 2026 ဢၼ်တေထိုင်မႃးထႅင်ႈလၢႆဝၼ်းၼႆႉၶႃႈၼေႃႈ။ ၼႂ်းပၢင်ဢုပ်ႇဢူဝ်းၼၼ်ႉတႄႉ တေၵေႃႈတေမီး မၢႆၼိုင်ႈၼႆႉၼႆႉ တေပဵၼ်လွင်ႈၵႃႉၶၢႆၶႃႈၼေႃႈ။ လွင်ႈၵႃႉၶၢႆသွင်ၸိုင်ႈမိူင်းၼႆႉၼႆႉ ႁႂ်ႈပေႃးမီးလွင်ႈၸမ်ၸႂ်ၵၼ်မႃးထႅင်ႈလႄႈၼႆႉ ႁႂ်ႈပေႃးၵႃႉငၢႆႈပႆလီမႃးၼႆႉ ၵဵဝ်ႇၵပ်းလွင်ႈၵႃႉၶၢႆၶႃႈၼႃႇ။ လိူဝ်သေၼၼ်ႉဢမ်ႇၵႃး ၶေႃႈမၢႆသွင်တႄႉၵေႃႈ လူတ်းယွမ်းပၢင်တိုၵ်း ၸွမ်းလႅၼ်လိၼ် ဢၼ်ၸပ်းထႆးၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းယၢင်း မိူင်းယၢင်းၽိူၵ်ႇၶဝ် ၸႄႈဝဵင်းမျႃႉဝတီႇၼၼ်ႉၶႃႈၼေႃႈ။ တၢင်းၸႄႈတွၼ်ႈတၢၵ်ႇၸိူဝ်းၼႆႉ ၼႂ်းမိူင်းထႆးၸိူဝ်းၼႆႉ ၶဝ်ပဵၼ်ပၢင်တိုၵ်းၵၼ်ၼၼ်ႉၶႃႈၼေႃႈ။ ဢၼ်ပဵၼ်ယၢင်းလႄႈ တၢင်းတပ်ႉသိုၵ်းမၢၼ်ႈၶဝ် ပဵၼ်ပၢင်တိုၵ်းၵၼ်ၼႆႉ ႁဵတ်းႁႂ်ႈမၢၵ်ႇၼႆႉ မႃးတူၵ်းသႂ်ႇၼႂ်းၽင်ႇထႆး ႁဵတ်းႁႂ်ႈ ၵူၼ်းပွတ်းတွၼ်ႈလႅၼ်လိၼ် ဢမ်ႇဝႃႈၽင်ႇထႆး လႄႈတင်းၽင်ႇၼႂ်းမိူင်းမၢၼ်ႈၵေႃႈ ၵူၼ်းဝၢၼ်ႈၵူၼ်းမိူင်း ယၢပ်ႇၽိုတ်ႇၵိၼ်းၸႂ် တုၵ်ႉၶတႄႉတႄႉဝႃႈၼႆၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ တေၶတ်းၸႂ်ႁႂ်ႈလူတ်းယွမ်း ၵဵဝ်ႇၵပ်းလွင်ႈပၢင်တိုၵ်းၼႆၶႃႈၼေႃႈ။ လႄႈၶေႃႈမၢႆသၢမ်တႄႉၵေႃႈ ၵဵဝ်ႇၵပ်းလွင်ႈၸုမ်းၵျႃးၽႅၼ်ႉ ဢမ်ႇၼၼ် ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊၼႆႉ ၵွၼ်ႇပူၼ်ႉမႃးၵေႃႈ တပ်ႉသိုၵ်းမၢၼ်ႈယိုတ်းမိူင်း လႄႈတင်း ၼႂ်းမိူင်းမၢၼ်ႈ လႄႈတင်းၼႂ်းမိူင်းထႆးၼႆႉၶႃႈၼေႃႈ ၶဝ်ၵေႃႈယၢမ်ႈဢုပ်ႇၵၼ်မႃးယူႇတႃႇသေႇ ဝႃႈတေႁူမ်ႈၵၼ်သေလႄႈၼႆႉ ၽဵဝ်ႈမူၺ်ႉ ၸုမ်းၵျႃးၽႅၼ်ႉ ဢမ်ႇၼၼ် ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊၼႆႉ ဢၼ်ၼၼ်ႉတႄႉၵေႃႈ တေမႃးဢုပ်ႇၵုမ်ၵၼ်လွင်ႈၼႆႉၼၼ်ႉၶႃႈၼေႃႈ။ လႄႈၼႂ်းၶေႃႈမၢႆသီႇတႄႉၵေႃႈ ဢၼ်ၼႆႉၶႃႈၼေႃႈ ပေႃးဝႃႈၶဝ်ဢုပ်ႇၵၼ်လႆႈ သင်ဝႃႈၶဝ်ထွႆထွၼ်လႆႈၼႆ မၼ်းၵေႃႈၵဵဝ်ႇၶွင်ႈၼႂ်းမိူင်းႁဝ်းတႄႉတႄႉဝႃႈဝႃႈၼၼ်ႉၶႃႈၼေႃႈ။ ထွႆထွၼ်ၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ ၵဵဝ်ႇၵပ်းလွင်ႈၵၢၼ်ၶုတ်းႁႄႈႁႃယၢပ်ႇၸိူဝ်းၼႆႉလႄႈသင် ဢမ်ႇၼၼ်ၵေႃႈ ၵၢၼ်ၶုတ်းၶမ်းၸိူဝ်းၼႆႉလႄႈသင်ၼႆ ဢၼ်ၶွမ်ႇပၼီႇမိူင်းၶႄႇၶဝ်မႃးၶုတ်း လိူဝ်သေၼၼ်ႉဢမ်ႇၵႃး ဢၼ်ၶွမ်ႇပၼီႇရတ်ႉသျႃးလႄႈတင်းဝႃႉၶဝ်ၸိူဝ်းၼႆႉၶုတ်း ၸွမ်းၸႄႈလွႆၶီႈလဵၵ်းႁႄႈၸိူဝ်းၼႆႉၶႃႈၼေႃႈ။ ၶၢဝ်ႇမၼ်းၵေႃႈယၢမ်ႈဢွၵ်ႇမႃးယူႇၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉၵေႃႈၼႆႉ တေပဵၼ်ႁႃႈမႄႈၼမ်ႉၶႃႈၼေႃႈ။ ၶေႃႈမၢႆသီႇၶႃႈၼေႃႈ။ ႁႃႈမႄႈၼမ်ႉၼႆႉ ႁႃႈမႄႈၼမ်ႉၼႆႉၼႆႉ မၼ်းမီးၵွင်ႉမီးငႂ်ႈ မၼ်းမီးၼမ်ႉၵွင်ႉၼမ်ႉႁၢင်ႈ ပႃၸိူဝ်းၼႆႉၵေႃႈ ဢမ်ႇလီၵိၼ်ၼၼ်ႉၶႃႈၼေႃႈ။ ၸပ်းတၢင်းပဵၼ် ၼမ်ႉၵေႃႈ မိူၼ်ၼင်ႇၼႂ်းၶႅပ်းႁၢင်ႈၼႆႉၶႃႈၼေႃႈ ၶုၼ်ႇၶုၼ်ႇဢူၼ်ႈဢူၼ်ႈ ယွၼ်ႉဝႃႈ ၶွမ်ႇပၼီႇၶႄႇလႄႈတင်းရတ်ႉသျႃးၶဝ် ဝႃႉၶဝ်ၸိူဝ်းၼႆႉၼႆႉ ပေႃးယဝ်ႉ တပ်ႉသိုၵ်းမၢၼ်ႈၶဝ်ၸိူဝ်းၼႆႉၼႆႉ ႁူမ်ႈၵၼ်ၶုတ်းႁႄႈႁႃယၢပ်ႇလႄႈသင် ႁူမ်ႈၵၼ်ၶုတ်းၶမ်းၸိူဝ်းၼႆႉလႄႈသင်ၼႆႉ ယႃႉသၽႃႇဝၼၼ်ႉၶႃႈၼေႃႈ။ ႁဵတ်းႁႂ်ႈမႄႈၼမ်ႉၵူၵ်း လႄႈမႄႈၼမ်ႉသၢႆ လႄႈမႄႈၼမ်ႉႁူၵ်ႈ ပေႃးယဝ်ႉ မႄႈၼမ်ႉၶူင်း ယဝ်ႉၵေႃႈ မႄႈၼမ်ႉၶူင်းၶႃႈၼေႃႈ။ ၼမ်ႉၸိူဝ်းၼႆႉၼႆႉ မၼ်းမႃးလႆၶဝ်ႈၼႂ်းမိူင်းထႆး ႁဵတ်းႁႂ်ႈတုမ်ႉတိူဝ်ႉၵူၼ်းထႆးၶဝ်သေဢမ်ႇၵႃး ႁဵတ်းႁႂ်ႈတုမ်ႉတိူဝ်ႉ ၵူၼ်းၼႂ်းမိူင်းၸိုင်ႈတႆးႁဝ်းၶႃႈလႄႈ ၵူၼ်းၼႂ်းမိူင်းႁူမ်ႈတုမ်တႄႉတႄႉဝႃႈဝႃႈၼႆႉ ဢၼ်ၼၼ်ႉတႄႉၵေႃႈ ၶဝ်လႆႈဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈၼႆႉၼၼ်ႉၶႃႈၼေႃႈ။ သင်ဝႃႈၶဝ်ဢုပ်ႇဢူဝ်းၵၼ်လႆႈ လႄႈ လူတ်းယွမ်းပၼ်လႆႈတႄႉၵေႃႈ ၶႅၼ်းလီတႄႉတႄႉဝႃႈဝႃႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽွၼ်းလီတႃႇသွင်ၸိုင်ႈမိူင်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဝႃႈလႃႈ ၸွမ်ၸိုင်ႈမႂ်ႇမိူင်းႁူမ်ႈတုမ် တူႉမိၼ်းဢွင်ႇလၢႆႇၼႆႉ ဢဝ်ၼႄၼႃႈပၢၵ်ႇၼႃႈပၢၵ်ႇတႃသေလႄႈၼႆႉ ႁေႃႈဢုပ်ႇပူၼ်ႉဝူတ်ႈပူၼ်ႉဝၢတ်ႈၵူၺ်းႁိုဝ် ဢမ်ႇၼၼ်ၵေႃႈ တေၶတ်းၸႂ်ၵႄႈၶႆ ႁူမ်ႈမိုဝ်းၸွမ်းထႆးၶဝ်သေလႄႈၼႆႉ ၶတ်းၸႂ်ၵႄႈၶႆၵႂႃႇတႄႉႁိုဝ်ၼႆႉ ႁဝ်းၶႃႈမႃးပႂ်ႉတူၺ်းၵႂႃႇၸွမ်းၵၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ယူႇတီႈၼႂ်းၶွင်ႉၶၢဝ်ႇထႆးၶဝ်တႄႉၵေႃႈဝႃႈ လွင်ႈဢၼ်တေလူတ်းယွမ်းတီႈပၢင်တိုၵ်း ၸွမ်းလႅၼ်လိၼ်ၸိူဝ်းၼႆႉၵေႃႈ ပဵၼ်ပုၼ်ႈတႃႇ ငဝ်းလၢႆးတိုဝ်ႉတၢင်း ၵူၼ်းၼႂ်းမိူင်းၸိုင်ႈထႆးလႄႈ ၵူၼ်းၼႂ်းမိူင်းႁူမ်ႈတုမ်မၢၼ်ႈ ၼႂ်းမိူင်းယၢင်းၽိူၵ်ႇၶဝ်တႄႉတႄႉဝႃႈဝႃႈလႄႈ ႁဵတ်းႁႂ်ႈၵႂႃႇမႃးသိုဝ်ႉၶၢႆၵၼ်ငၢႆႈၼႆၶႃႈၼႃႇ။ ဢၼ်ၼႆႉၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉ ပီႈၼွင်ႉတႆးၵေႃႈ လႆႈသဵင်ႈၶွင် ငိၼ်းၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ယႃႇလိုမ်းပၼ်ဝႆႉတၢင်းႁၼ်ထိုင်သေ ဝႆႉတၢင်းတႂ်ႈဝီႇတီႇဢူဝ်ႇၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။